ဝၼ်းဝၼ်းႁဵတ်းၵၢၼ်လႆႈငိုၼ်းမႃး တႃႇမိူင်းလဵင်ႉၼႃႈႁိူၼ်း ပေႃးၵိၼ်ပေႃးယမ်ႉၵေႃႈ ဝၼ်းလႂ်ဝၼ်းၼၼ်ႉ ဢမ်ႇမီးငိုၼ်းလိူဝ် ဢမ်ႇမီးငိုၼ်းၵဵပ်း ဢမ်ႇႁၼ်သဵၼ်ႈတၢင်းဢၼ်တေဢွၵ်ႇပူၼ်ႉလႆႈ တၢင်းယၢပ်ႇၽိုတ်ႇၸူဝ်ႈပၢၼ်ဢၼ်ပဵၼ်ယူႇၼေႃႈ။ ဢမ်ႇႁူႉတေသိုပ်ႇႁႂ်ႈၽဝတူဝ်ၵဝ်ႇလီၶိုၼ်ႈၸိူင်ႉႁိုဝ် ၵမ်ႈၽွင်ႈၸိူဝ်းမီးငိုၼ်းလိူဝ်ယူႇၽွင်ႈ ၵူၺ်းၵႃႈဢမ်ႇႁူႉဝႃႈတေဢဝ်ငိုၼ်းၼၼ်ႉၵႂႃႇႁဵတ်းဢီႈသင် လူင်းတိုၼ်းၸိူင်ႉႁိုဝ် ႁႂ်ႈမၼ်းၼမ်ၶိုၼ်ႈမႃးလိူဝ်ၵဝ်ႇၼေႃႈ။ တေမီးလၢႆးတၢင်းၸိူင်ႉႁိုဝ် ႁႂ်ႈဢဝ်ငိုၼ်းႁဵတ်းၵၢၼ်တႅၼ်းတူဝ်ႁဝ်းၶႃႈ။ ပေႃးၶႂ်ႈလဵပ်ႈႁဵၼ်းႁႃတၢင်းႁူႉ လႄႈတၢင်းဢွၵ်ႇမၼ်းၼေႃႈ ၼၢင်းၶမ်းမႂ်ႇမီးဝႆႉပၼ်ပၢင်သွၼ်ဢွၼ်ႊလၢႆႊ ဢၼ်တီႈႁွင်ႉဝႃႈ လၢၵ်ႇလၢႆးသဵၼ်ႈတၢင်းငိုၼ်းၶဝ်ႈ လႄႈၵၢၼ်လူင်းတိုၼ်းၼေႃႈ။ ပၢင်သွၼ်ဢၼ်ၼႆႉ တေၸွႆႈထႅမ်လႆႈပီႈၼွင်ႉႁဝ်းၶဝ်။